မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈ ၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်း ၽၢၼ်ႇတၢင်းၶျွင်ႉယူႇထုပ်ႉ ၵႅဝ်ႈၸႂ်လႄႈ ဢိၵ်ႇပႃးတၢင်းတီႈတၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်း တၢင်းႁူႉယူႇၼႂ်းမိုဝ်းႁဝ်း ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈသူင်လဵပ်ႈႁဵၼ်း ထမ်ႇမတြႃးၸွမ်းၵၼ် တီႈၶျွင်ႉယူႇထုပ်ႉၶႃႈႁဝ်း ၵႅဝ်ႈၸႂ် ၵူႈၵေႃႉၵေႃႉ ၵူႈၸဝ်ႈၸဝ်ႈၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်းထွမ်ႇငိၼ်း ထမ်ႇမတြႃးၸဝ်ႈ ပလိၵ်ႈလူင် မင်ႇၵလႃႇသုတ်ႈ ၸွမ်းၵၼ်ၼႆၶႃႈဢေႃႈ။ ဢွၼ်တၢင်းႁဝ်းၶႃႈ ပႆႇၵႂႃႇထွမ်ႇငိၼ်း ထမ်ႇမတြႃး ပလိၵ်ႈလူင် မင်ႇၵလႃႇသုတ်ႈၼၼ်ႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်း ၽွၼ်းလီမၼ်းၵွၼ်ႇၼႆၶႃႈၼေႃႈ။ ပလိၵ်ႈလူင် မင်ႇၵလႃႇသုတ်ႈၼႆႉ သင်ၸိူဝ်ႉဝႃႈ ႁဝ်းၶႃႈ ၵႆႉၵႆႉႁေႃး ၵႆႉၵႆႉထွမ်ႇ ဢမ်ႇၼၼ်ၵေႃႈ သင်ၸိူဝ်ႉဝႃႈ ႁဝ်းၶႃႈလႆႈၼႆၵေႃႈ ၵႆႉၵႆႉဝႃႈ ပေႃးဝႃႈႁဝ်းၶႃႈဝႆႈၽြႃးမိူဝ်ႈလႂ်သေဢမ်ႇဝႃႈ ပေႃးဝႃႈႁဝ်းၶႃႈဢဝ်လွတ်ႈဢဝ်ႁေႃးဢဝ်ဝႃႈၼႆၵေႃႈ တေပဵၼ်မင်ႇၵလႃႇလီၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸိုဝ်ႈမၼ်းၵေႃႈႁွင်ႉဝႃႈ မင်ႇၵလႃႇသုတ်ႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈတေၶိုၼ်ႈႁိူၼ်းမႂ်ႇဢမ်ႇဝႃႈ ဢမ်ႇၼၼ်ၵေႃႈ မိူင်းလႅင်းမႃးပွၵ်ႈၼိုင်ႈ ပေႃးတေၼွၼ်းၵႂႃႇပွၵ်ႈၼိုင်ႈ ဢမ်ႇၼၼ်ၵေႃႈ ၼႂ်းလၢၼ်ႉၼႂ်းသႅင်ႇ တီႈႁဝ်းၶႃႈၶၢႆၶူဝ်းၸႃႉၵႃႈၸိူဝ်းၼၼ်ႉၶႃႈၼေႃႈ။ ႁဝ်းၶႃႈပိုတ်ႇသေၵေႃႈထွမ်ႇ ပိုတ်ႇၽုၺ်ႇဝႆႉသေၵေႃႈထွမ်ႇၼႆၶႃႈၼေႃႈ။ ပဵၼ်သမ်ႉဝႃႈ ႁဝ်းၶႃႈဢမ်ႇတၼ်းထွမ်ႇၵေႃႈ ပေႃးဝႃႈႁဝ်းၶႃႈပိုတ်ႇဝႆႉၼႆၵေႃႈ ၽီၶဝ်ၼၼ်ႉတေထွမ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈႁဝ်းၶႃႈၵႆႉပိုတ်ႇထွမ်ႇ ထမ်ႇမတြႃး ပလိၵ်ႈလူင် မင်ႇၵလႃႇသုတ်ႈၼႆႉၼႆၵေႃႈ တေပဵၼ်ၽွၼ်းလီမင်ႇၵလႃႇ ပၼ်ႁႂ်ႈတူဝ်ၸႂ်ၵတ်းယဵၼ်သိူဝ်းသႃႇ ႁဵတ်းၵၢၼ်သင်ၵေႃႈတေႃႇ ၵေႃႇသင်ၵေႃႈမၢၼ်ၼႆၶႃႈၼေႃႈ။ လွတ်ႈၵၢင်းၽေးၶဵၼ်ဢၼ်ႇတရႄႇ ၵူႈသမ်ႇၵူႈပိူင်ၵူႈမဵဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽွၼ်းလီမင်ႇၵလႃႇသုတ်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈတေၵႂႃႇထွမ်ႇငိၼ်း ထမ်ႇမတြႃး ၸဝ်ႈမင်ႇၵလႃႇသုတ်ႈ ပဵၼ်ၽၢႆႇပႃႇလိၸွမ်းၵၼ်ၼႆၶႃႈဢေႃႈ။ ပလိၵ်ႈလူင်ပႃႇလိၸဝ်ႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သမန္တာ จักวาเลสุ อัตรากัชฌันตุ เทวตา สัทธัมมมุนีราชัสสะ สุณณันตุ สักขโมคคัง။ ธัมมัสสวนกาโล อยัง ภัททันตา ธัมมัสสวนกาโล อยัง ภัททันตา ธัมมัสสวนกาโล อยัง ภัททันตา นะโม ตัสสะ ภะคะวะโต อะระหะโต สัมมาสัมพุทธัสสะ นะโม ตัสสะ ภะคะวะโต อะระหะโต สัมมาสัมพุทธัสสะ นะโม ตัสสะ ภะคะวะโต อะระหะโต สัมมาสัมพุทธัสสะ เย จันตา จันทะ จิตตา ติสะระณะสะระณา เอถะ โลกันตะ เทวา ภุมมา ภุมมา จะ เทวา โกนาคะ นาคะ นะเปมาทัส สัพพะกาลัง เอเต อายันตุ เทวา วะระฆันตะกัมมะเย เมรุราเช วะสันโต สันโต สันโต สะเหตุง มุนิวะระวะจะนะสะรุเมฆัง สะมะกา สัพเพสุ จักกะวาเทสุ ยักขา เทวา จะ พรหมาโน ยัง อะเมหิ คะตัง ปุญญัง สัพพะ สัมปะติสาทะกัง สัพเพ ธัมมานุโมทิตา สัมมะกา สะสะเหระตา ปะมาทะระหิตา โหนตุ อัตถะกาสุ วิเสสะโต สังสารัสสะ จะ โรคะตะวุฑฒี ภะวะตุ สัพพะทา สาสะนะปิสสะ โรกินทะ เทวา รักขันตุ สัพพะทา สัตเถ โหนตุ สุขี สัพเพ วะริวะราหิ อัตตาโน อะนีฆา สัมปันนา โหนตุ สะหะ สัพเพหิ ญาติภิ ราชะโต วา โจระโต วา มะนุสสะโต วา อะมะนุสสะโต วา อัคคิโต วา อุทะกะโต วา ปิสาจะโต วา คันธุกะโต วา คันทะกะโต วา นิคคัตตะโต วา จะนะปะทะโรคะโต วา อะสัทธัมมาโต วา อะสันทิฏฐิโต วา อะสัพปุริสะโต วา จัณฑาลหัตถิ อัสสะมิคะ โกนาคุกกุระ อะวิจฉิกะ มะริ สัพพะทีปิ อิสสะ ตะริสสะ สุกะระ มะหิงสา ยักขา ทักขาตะติหิ นานาภะยะโต วา นานาโรคะโต วา นานาอุปัททะวะโต วา อารักขัง กัณหันตุ มังคะละสุตตะ ยัง มังคะลัง โลกัสสะ หิ จินตะเยงสุ สะเทวะกา โสตะนัง นะ กิสสิสันติ อัตถิง จะ มังคะลัง เทสิตัง เทวะเทวะนะ สัพพะปาปะวินาสะนัง สัพพะโรคะหิ ตะถายะ มังคะลัง นะภะทะมะเห เอวัม เม สุตัง เอกัง สะมะยัง ภะคะวา สาวัตถิยัง วิหะระติ เชตะวะเน อนาถะปิณฑิกัสสะ อาราเม Atha kho aññatarā devatā abhikkantāyarati abhikkantāvaṇṇā kevalakappaṃ jetavanaṃ vāsetvā yena bhagavā tenupasaṅkami, upasaṅkamitvā bhagavantaṃ abhivādetvā ekamantaṃ aṭṭhāsi. Ekamantaṃ ṭhitā kho sā devatā bhagavantaṃ gāthāya issabhāsi: Bahū devā manussā ca maṅgalāni acintayuṃ, ākaṅkhamānā sotthinānaṃ brūhi maṅgalamuttamaṃ. Asevanā ca bālānaṃ paṇḍitānañca ca sevanā, pūjā ca pūjanīyānaṃ etam maṅgalamuttamaṃ. Paṭirūpadesavāso ca pubbe ca katapuññatā, attasammāpaṇidhi ca etam maṅgalamuttamaṃ. Bāhusaccañca sippañca vinayo ca susikkhito, subhāsitā ca yā vācā etam maṅgalamuttamaṃ. Mātāpituupaṭṭhānaṃ puttadārassa saṅgaho, anākulā ca kammantā etam maṅgalamuttamaṃ. Dānañca dhammacariyā ca ñātakānañca saṅgaho, anavajjāni kammāni etam maṅgalamuttamaṃ. Āratī viratī pāpā majjapānā ca saṃyamo, appamādo ca dhammesu etam maṅgalamuttamaṃ. Gāravo ca nivāto ca santuṭṭhī ca kataññutā, kālena dhammassavanaṃ etam maṅgalamuttamaṃ. Khantī ca sovacassatā samaṇānañca dassanaṃ, kālena dhammasākacchā etam maṅgalamuttamaṃ. Tapo ca brahmacariyañca ariyasaccañca dassanaṃ, nibbānasacchikiriyā ca etam maṅgalamuttamaṃ. Phuṭṭhassa lokadhammehi cittaṃ yassa na kampati, asokaṃ virajaṃ khemaṃ etam maṅgalamuttamaṃ. Etādisāni katvāna sabbatthamaparājitā, sabbattha sotthiṃ gacchanti, taṃ tesaṃ maṅgalamuttamaṃ. Maṅgalasuttaṃ niṭṭhitaṃ. သႃႇထု သႃႇထု သႃႇထု။ ဢေႃႈၶႃႈ ဢၼ်ပီႈၼွင်ႉၶႃႈ လႆႈႁပ်ႉထွမ်ႇငိၼ်းၵႂႃႇ မိူဝ်ႈၵႆႈၵေႃႈ တေပဵၼ် တြႃးပႃႇလိလူင် မင်ႇၵလႃႇသုတ်ႈ ၼႆတီႈၶႃႈဢေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၵႆႉၵႆႉထွမ်ႇ ၵႆႉၵႆႉလွတ်ႈ ၵႆႉၵႆႉႁေႃး ၵႆႉၵႆႉဝႃႈ ပေႃးၼႆၸိုင် ၽွၼ်းလီမၼ်းၵေႃႈ တေပၼ်တူဝ်ၸႂ် ၵႆႉယဵၼ်သိူဝ်းသႃႇ မီးမင်ႇၵလႃႇလီတဵမ်ထူၼ်ႈ ယူႇမူၼ်ႈသိူဝ်းၸႂ် ပိုတ်ႇၼႂ်းႁိူၼ်းၵေႃႈ တေမီးမင်ႇၵလႃႇၼႂ်းႁိူၼ်း၊ ပိုတ်ႇၼႂ်းလူတ်ႉၵေႃႈ တေမီးမင်ႇၵလႃႇၼႂ်းလူတ်ႉ ၼႆၶႃႈၼေႃႈ။ ပိုတ်ႇၼႂ်းဝၢၼ်ႈၼႂ်းမိူင်းၼႆၵေႃႈ တေမီးမင်ႇၵလႃႇၼႂ်းဝၢၼ်ႈၼႂ်းမိူင်း ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶႃႈၵေႃႈ လီလႆႈၵႆႉဢွၼ်ၵၼ် ဢဝ်ပိုတ်ႇ ဢဝ်ႁေႃး ဢဝ်လၢတ်ႈ ဢဝ်ဝႆႈၽြႃးၵူႈၸဝ်ႈ ၼႂ်းဝၼ်းၶမ်ႈ ၼင်ႇႁိုဝ်ၶႃႈ တေပေႃးပဵၼ်မင်ႇၵလႃႇလီၵႂႃႇမိူဝ်းၼႃႈ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်ပႃႇလိလူင် မင်ႇၵလႃႇသုတ်ႈ ၼႆၶႃႈၼေႃႈ။ ႁဝ်းၶႃႈ မႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ် ၼႆၶႃႈၼေႃႈ။ ပေႃးဝႃႈ ၶလိပ်ႉတၢင်းၼႃႈမႃး တေပဵၼ် ရတၼသုတ်ႈ သုတ်ႈသွင် ပႃႇလိလူင် ရတၼသုတ်ႈ သုတ်ႈသွင် ၼႆတီႈၶႃႈဢေႃႈ။ ႁဝ်းၶႃႈ ၸင်ႇၵွႆႈမႃးႁပ်ႉထွမ်ႇငိၼ်းၸွမ်းၵႂႃႇၸွမ်းၵၼ်ထႅင်ႈၶႃႈ။ ၵမ်းလိုၼ်းသုတ်းၵေႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵူႈၵေႃႉ ၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်း တိတ်းတၢမ်းထွမ်ႇထမ်ႇမတြႃးၵႂႃႇၸွမ်းၵၼ် တီႈၶျွင်ႈယူႇထုပ်ႉၶႃႈ ၵဵဝ်ႇၸႂ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၽႂ်ၽူႈလႂ်ၵေႃႈလႆႈ ပႆႇလႆႈတိတ်းတၢမ်းပၼ်ႁႅင်းၶႃႈၼႆၵေႃႈ ၽၢၵ်ႇတိတ်းတၢမ်းပၼ်ႁႅင်းၶႃႈဢိတ်းၼိုင်ႈ ၼႆၶႃႈၼေႃႈ။ ၵူတ်းတိတ်းတၢမ်းတီႈၶျွင်ႈယူႇထုပ်ႉၶႃႈ ၵဵဝ်ႇၸႂ် ၼႆၶႃႈၼေႃႈ။ ယဝ်ႉၵေႃႈ ၵူတ်းတိၵ်ႉပႃးႁိင်ႇ ၼႆၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းထမ်ႇမတြႃး ထွမ်ႇထမ်ႇမတြႃးၵႂႃႇၸွမ်းၵၼ် ၼႆၶႃႈၼေႃႈ။ ပေႃးဝႃႈ ၶလိပ်ႉတၢင်းၼႃႈမႃး တေမီးထမ်ႇမတြႃးပႃႇလိလူင် ရတၼသုတ်ႈ ၼႆၶႃႈၼေႃႈ။ ႁဝ်းၶႃႈတေမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ် ၽွၼ်းလီမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈတေမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေၶိုၼ်းလၢႆးၵၢၼ်ထမ်ႇမတြႃးၶႃႈ ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။